မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇယူႇတၢင်း ၾဵတ်ႉပုၵ်ႉ သုၼ်ႇတူဝ်ၶႃႈ ၸၢႆးလွမ်ႉဝုၼ်းၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉၶႃႈ မႃးထူပ်းမႃးၺႃးၵၼ်တင်းပီႈၼွင်ႉၶဝ် လူၺ်ႈတီႈၵၢၼ်ၼမ်းဢဝ် ၶူဝ်းၶွင် ၼႃႈၵၢၼ် ဢၼ်တီႈၶႃႈႁဵတ်းယူႇ ၵူႈဝၼ်းၵူႈဝၼ်းၼႆႉၶႃႈ။ ထီႉၼိုင်ႈၵေႃႈ တေပဵၼ်ၵၢၼ်လွင်ႈ ၶၢႆတီႈႁိူၼ်း ၶၢႆတီႈလိၼ်ၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် တီႈၶႂ်ႈလႆႈတီႈလိၼ်ၼႃႇ ၼိုင်ႈလွၵ်းသွင်လွၵ်း တွၼ်ႈတႃႇႁဵတ်းႁိူၼ်းယူႇသဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ဢွင်ႈတီႈ ၸၢင်ႈၵႃႉၶၢႆလႆႈ ၸႂ်ႈၵႂႃႇၸိူင်ႉၼႆၼေႃႈ။ ပႃးၸဵမ် ဢွင်ႈႁိူၼ်းၽွမ်ႉတီႈလိၼ်ၶႃႈၼေႃႈ။ ဢမ်ႇဝႃႈႁိူၼ်းမိုဝ်းသွင် ရီႇၼူဝ်ႇဝဵတ်ႉမႂ်ႇ ယဝ်ႉၵေႃႈ ႁိူၼ်းမိုဝ်းၼိုင်ႈ သၢင်ႈမႂ်ႇမႂ်ႇၶႃႈ ၼႂ်းၵႃႈၶၼ်တီႈပေႃးပေႃးၶႃႈၼေႃႈ။ မီးဝႂ်မီးၶျၼူတ်ႇ ၽွမ်ႉပၼ်ၵူႈမဵဝ်းၶႃႈ။ ပႃးၸဵမ်ပီႈၼွင်ႉၶဝ် တီႈၶႂ်ႈသင်ႇႁိူၼ်း တၢမ်းဝႅပ်ႇ ၶႃႈမီးဝႅပ်ႇပၼ်ႁႃႉ ၶႃႈမီးဝႅပ်ႇႁိူၼ်းပၼ်ၼေႃႈ။ ယဝ်ႉၵေႃႈ ပေႃးပီႈၼွင်ႉၶဝ် ၶႂ်ႈလႆႈဝႅပ်ႇႁိူၼ်းၸိူင်ႉႁိုဝ် ၼႂ်းၵႃႈၶၼ်မွၵ်ႈၵႃႈႁိုဝ် ၼႂ်းတီႈလိၼ်မွၵ်ႈၵႃႈႁိုဝ် တိတ်းတေႃႇၵပ်းသိုပ်ႇမႃးၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးရိၵၢၼ်ပၼ်ၶႃႈ။ ပေႃးဝႃႈၶႂ်ႈလႆႈၶဝ်ႈထၼႃးၶၢၼ်း တၢင်းႁဝ်းၶႃႈၵေႃႈ တေတမ်းၼိူၼ်းၵၢၼ်ပၼ် ၵပ်းၵၢႆႇလွင်ႈၵၢၼ်ၶဝ်ႈထၼႃးၶၢၼ်း ၽွၼ်ႇၸၢၵ်ႇထၼႃးၶၢၼ်း ၸႂ်ႈၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉ ထီႉၼိုင်ႈၶႃႈ။ ထီႉသွင် ၵပ်းၵဵဝ်ႇလွင်ႈ ၵေႃႇၾီႇ တွၼ်ႈတႃႇပၢႆးယူႇလီ ၵေႃႇၾီႇ သၢင်ႈပၢႆးယူႇလီၶႃႈ ပီႈၼွင်ႉ။ ထႅင်ႈဢမ်ႇလၢႆဝၼ်းၼႆႉၵေႃႈ တေဢွၵ်ႇမႃးပၼ်ပီႈၼွင်ႉၶဝ်ၶႃႈ။ ၵေႃႈမီးပီႈၼွင်ႉတၵ်ႉမႃးဝႃႈ ၶႂ်ႈသူင်ႇပၼ်ၼိုင်ႈၵွင်ႇၼႆၶႃႈဝႃႈ တၢင်းလၢႆး ၵေႃႈၼေႃႈ သူင်ႇၸိုဝ်ႈတီႈယူႇ ပိူဝ်းထူဝ်းမႃးဝႆႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် တီႈၶႂ်ႈၸိမ်းတူၺ်းၵေႃႇၾီႇ ၵေႃႇၾီႇ လွမ်ႉဝုၼ်းၼေႃႈ ပဵၼ်ၵေႃႇၾီႇ တွၼ်ႈတႃႇပၢႆးယူႇလီၶႃႈ။ မီးသုၼ်ႇၽသူမ်ၶွင် ဢႃႇႁႃႇရ ယႃႈယႃသၽႃႇဝ ယႃႈယႃသမုၼ်ၽႆးၼေႃႈ ပီႈၼွင်ႉၼေႃႈ။ ၵေႃႈၶႅမ်ႉၶႃႈ ႁဵတ်းဢွၵ်ႇလူၺ်ႈၵုမ်ႇပၼီႇ မၢႆႉႁိူပ်ႉ ဝၼ်းမၢႆႉႁိူပ်ႉ ၵလႃးယေႃးၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႂ်းသုတ်ႇၶွင်ၶႃႈၸၢႆးလွမ်ႉဝုၼ်းၶႃႈ ၵွပ်ႈပိူဝ်ႈၶႃႈပဵၼ်ၵူၼ်းၵိၼ်ၵေႃႇၾီႇၶႃႈၼေႃႈ ပီႈၼွင်ႉၼေႃႈ။ တေပဵၼ်ၸိူင်ႉႁိုဝ် ပႂ်ႉၸိမ်းတူၺ်း ပႂ်ႉတိတ်းတၢမ်းတူၺ်းၶႃႈၼေႃႈ တွၼ်ႈတႃႇၵေႃႇၾီႇ ၸၢႆးလွမ်ႉဝုၼ်းၶႃႈ။ လၢႆလၢႆၵေႃႉထၢမ်မႃးဝႃႈ ႁဵတ်းသင်လႄႈ တွင်ႈတင်ႈၸိုဝ်ႈၵေႃႇၾီႇဝႃႈ ၵေႃႇၾီႇၸၢႆးလွမ်ႉဝုၼ်း တီႈတႄႉမၼ်း မိူဝ်ႈၶႃႈယိုၼ်ႈယွၼ်း ဢွႆးယေႃး ယိုၼ်ႈယွၼ်း ဢွႆးယေႃး ႁွင်ႈၵၢၼ်ၾၢႆႇတၢင်းၵိၼ်တၢင်းယႅမ်ႉ ၼႂ်းၸိုင်ႈမိူင်းလူင် ပွင်ႇၸိုင်ႈမိူင်းထႆးၼႆႉၶႃႈၼေႃႈ။ ၶႃႈယွၼ်းၵႂႃႇလၢႆၸိုဝ်ႈၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇၽၢၼ်ႇ မၼ်းသမ်ႉမႃးၽၢၼ်ႇ ၵေႃႇၾီႇၸၢႆးလွမ်ႉဝုၼ်း ၵေႃႈၸမ်ပဵၼ်တွင်ႈဢဝ်ၵေႃႇၾီႇၸၢႆးလွမ်ႉဝုၼ်းၼႆႉ ၼႃႇႁႃႉ။ ပေႃးပီႈၼွင်ႉၶဝ်လႆႈယိၼ်းၸိုဝ်ႈၵေႃႇၾီႇၵေႃႈ ယႃႇပေၶႂ်ႈၶူဝ် ၼႃႇႁႃႉ။ ၶႃႈယွၼ်းၵႂႃႇလၢႆၸိုဝ်ႈ ၸိုဝ်ႈၶႅမ်ႉၶႅမ်ႉမၼ်းၼႃႇႁႃႉ။ ၵႃႇၾီႇလွႆလူင် ၵႃႇၾီႇလွႆၶူင်း ၵႃႇၾီႇလွႆတႆး ၵူၺ်းၵႃႈမၼ်းဢမ်ႇၽၢၼ်ႇ မၼ်းသမ်ႉမႃးၽၢၼ်ႇၵႃႇၾီႇလွမ်ႉဝုၼ်းၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉတိတ်းတၢမ်းတူၺ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ ထီႉသၢမ်ၶႃႈ ၵဵဝ်ႇၵပ်းလွင်ႈယႃႈယႃ ဢႃႇႁႃႇရ ၽိူမ်ႉထႅမ်ႁႅင်းပၢႆးယူႇလီၶႃႈ။ မၢႆႉႁိူပ်ႉ ဝၼ်းမၢႆႉႁိူပ်ႉ ၵလႃးယေႃး ဢၼ်ၼႆႉၵေႃႈ ၶႃႈၵေႃႈယင်းႁပ်ႉဢေႃးတိူဝ်း ယင်းသူင်ႇယူႇၵူႈဝၼ်းၶႃႈ။ မိူဝ်ႈၼႆႉၵေႃႈ မီးသင်ႇမႃး မၢႆႉႁိူပ်ႉ ဝၼ်းၼိုင်ႈတဝ်ႈ ၵလႃးယေႃးၼိုင်ႈတဝ်ႈ ဢဝ်သွင်ၸုမ်ႇ ပဵၼ်သီႇတဝ်ႈၶႃႈၼေႃႈ။ ဢၼ်ၼႆႉၵေႃႈ ယင်းမီးသင်ႇမႃးယူႇၶႃႈ။ ၵွပ်ႈပိူဝ်ႈၼၼ် ၶႃႈၵေႃႈတေမႃးပွင်ႇလႅင်းၸႅင်ႈထိုင်ပီႈၼွင်ႉၶဝ်ဝႃႈ ၸႃႉဢၼ်ယၢမ်ႈၵိၼ်မၢႆႉႁိူပ်ႉ ဝၼ်း ၸႃႉဢၼ်ယၢမ်ႈၵိၼ်ၵလႃးယေႃးၼၼ်ႉ ဢမ်ႇၸႂ်ႈဝႃႈ ၶႃႈႁဝ်းၵႂႃႇၶၢႆတီႈလိၼ် ၶႃႈႁဝ်းၵႂႃႇႁဵတ်းတၢင်ႇမဵဝ်းႁေလႄႈ ယႃႈယႃသွင်ဢၼ်ၼႆႉ ဢမ်ႇႁဵတ်းဢဝ် ဢမ်ႇၶၢႆဢဝ် ဢမ်ႇၸႂ်ႈၶႃႈ။ ၶၢႆယူႇၶႃႈ။ ၵေႃႈယင်းႁပ်ႉဢေႃးတိူဝ်းယူႇ ၵူႈဝၼ်းၵူႈဝၼ်းႁႃႉ။ တေပဵၼ်ဢူၼ်းပဵၼ်ငိုၼ်းသူတ်းၵေႃႈလႆႈ ၵဵပ်းငိုၼ်းပၢႆတၢင်းၵေႃႈလႆႈၶႃႈၼေႃႈ။ တွၼ်ႈတႃႇမၢႆႉႁိူပ်ႉ ဝၼ်းမၢႆႉႁိူပ်ႉ ၵလႃးယေႃးၶႃႈ။ တွင်ႉၵႂ် တွင်ႉပွင် တွင်ႉသတ်း တွင်ႉယိုင်ႈ ဢိူဝ်ႇသူမ်ႈ ႁႅင်းလိူတ်ႈသုင်လိူတ်ႈၸၢင် ပၢႆတိၼ်ပၢႆမိုဝ်း ပဵၼ်ၼဵတ်းပဵၼ်သၢၼ်ႇ ဢႅဝ်ၸဵပ်းဢႅဝ်ငၢင်ႇၼေႃႈ။ မၢႆႉႁိူပ်ႉ ဝၼ်းမၢႆႉႁိူပ်ႉ ၵလႃးယေႃး သွင်ယၢင်ႇၼႆႉ ၸွႆႈလႆႈၶႃႈပီႈၼွင်ႉ။ ၵူၼ်းထဝ်ႈၵိၼ်လႆႈ ၵူၼ်းႁဵတ်းၵၢၼ်ႁဵတ်းငၢၼ်း ဢႅဝ်ၸဵပ်းဢႅဝ်ၶိုၼ်ႈ ၵူၼ်းမွႆႈၸဵပ်းၶိုၼ်ႈ ၵိၼ်ၶဝ်ႈဝၢၼ် ၵိၼ်လႆႈလီၶႃႈဢေႃႈ။ ဢၼ်ၼႆႉၵေႃႈ ယင်းသူင်ႇပၼ်ယူႇ ၵူႈဝၼ်းၵူႈဝၼ်းၶႃႈ ပီႈၼွင်ႉၶဝ်ၶႃႈ။ ႁူဝ်ယွႆႈပဵၼ်ၸိူင်ႉႁိုဝ် တိတ်းတေႃႇၵပ်းသိုပ်ႇတွင်ႈထၢမ်ၵၼ်ၶဝ်ႈမႃးၶႃႈဢေႃႈ။ ၵေႃႈၼႆႉၶႃႈ ၵဵဝ်ႇၵပ်းလွင်ႈၼႃႈၵၢၼ်ၶႃႈ တီႈၶႃႈႁဵတ်းၵူႈဝၼ်းၵူႈဝၼ်းၼႆႉ ၶႂ်ႈမႃးပွင်ႇလႅင်းၸႅင်ႈထိုင်ပီႈၼွင်ႉၶဝ်ၶႃႈ။ တီႈလိၼ် တီႈဝႅင်း တီႈႁိူၼ်း ၵေႃႈတွင်ႈတၵ်ႉၵၼ်ၶဝ်ႈမႃးလႆႈၶႃႈ။ လွင်ႈၵေႃႇၾီႇ ၸၢႆးလွမ်ႉဝုၼ်း ၵေႃႈ ဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ တေဢွၵ်ႇမႃးၶၢႆပၼ်ဢဝ်ၶႃႈ။ ၼိုင်ႈၵွင်ႇမီး 15 သွင်း ၼိုင်ႈၵွင်ႇၼႆႉၶၢႆ 269 တႄႇဝႃႈ ပိုတ်ႇတူဝ်မႂ်ႇၶၢႆ 199 ၶႃႈၼေႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ ပွင်ႇလႅင်းၸႅင်ႈဝႆႉၼေႃႈ။ လိူဝ်သေသွင်သၢမ်ယၢင်ႇၼႆႉ တီႈၶႃႈႁဵတ်းၼေႃႈ လွင်ႈဝတ်းလွင်ႈဝႂ်ၵေႃႈ ယင်းႁပ်ႉယူႇၵူႈဝၼ်းၶႃႈ ပီႈၼွင်ႉၶဝ်ၶႃႈ။ တေႃႇဝီႇသႃႇ တေႃႇဝႂ်ႁဵတ်းၵၢၼ် တေႃႇလဵမ်ႈပၢတ်ႉသပွတ်ႉၼႃႇ လူင်းထပဵၼ်းမႂ်ႇ လူင်းၸိုဝ်ႈမႂ်ႇ ၼႃႇႁႃႉ ဢၼ်ၵပ်းၵဵဝ်ႇလွင်ႈႁႅင်းၵၢၼ်ႁႅင်းငၢၼ်း ၵေႃႈၶႃႈၵေႃႈႁပ်ႉယူႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵေႃႈတိတ်းတေႃႇၵပ်းသိုပ်ႇတွင်ႈထၢမ်ၵၼ်ၶဝ်ႈမႃးလႆႈ ပၼ်ဢဵၼ်ပၼ်ႁႅင်းၶဝ်ႈမႃးလႆႈ ႁူမ်ႈၵမ်ႉထႅမ်ၵမ်ႉၸွႆႈၶဝ်ႈမႃးလႆႈၼႃႇႁႃႉ။ ပေႃးဝႃႈလိူဝ်ၵိၼ်လိူဝ်ၸႂ်ႉ ၵေႃႈတေဢဝ်ငိုၼ်းၸိူဝ်းၼႆႉ မႃးႁဵတ်းၵၢၼ်ဝႃႇသၼႃႇ ၵၢၼ်ၸိူဝ်ႉၸၢတ်ႈ ၵၢၼ်ၾိင်ႈထုင်းၵေႃႈဝႃႈၼေႃႈ လႅဝ်ႉတႄႇႁဝ်းတေၶဝ်ႈၸႂ်ၼႃႇႁႃႉ။ သမ်ႉပဵၼ်ဢီသင်လႃႇ ၵေႃႈတေပဵၼ်ၵၢၼ်ႁွင်ႉၽဵင်းႁွင်ႉၵႂၢမ်းၼႃႇႁႃႉ။ ဢၼ်ၼႆႉတေပဵၼ်ၵၢၼ်လွၵ်းလႅၵ်ႈမၼ်းၼႃႇ ပဵၼ်ၵၢၼ်ဝႃႇသၼႃႇၼေႃႈ ဢမ်ႇၸႂ်ႈၵၢၼ်ႁႃၵိၼ်လဵင်ႉတွင်ႉၶႃႈ။ တွၼ်ႈတႃႇႁွင်ႉၵႂၢမ်းၼႆႉ ၸိူင်ႉႁိုဝ်ၵေႃႈလီ ႁဵတ်းၵၢၼ်မႃး သၢမ်သီႇယၢင်ႇ တီႈလႃႈၵႃႈမိူဝ်ႈၵႆႈၼႆႉ လႆႈငိုၼ်းလိူဝ်မႃးၼႆၵေႃႈ ဢဝ်မႃးႁဵတ်းၵႂၢမ်းၽွင်ႈ ဝႃႈၼၼ်ၼႆႉ ၵေႃႈပိူၼ်ႈၼၼ်ႉ တိတ်းတေႃႇၵပ်းသိုပ်ႇတွင်ႈထၢမ်ၶဝ်ႈမႃး ဢုတ်ႇဢူဝ်းတွင်ႈတၵ်ႉၵၼ်ၶဝ်ႈမႃးလႆႈၶႃႈ။ ၽၢၼ်ႇၾဵတ်ႉပုၵ်ႉ ၸၢႆးလွမ်ပုၼ်း ၽၢၼ်ႇမၢႆၾူင်း ၸၢႆးလွမ်ပုၼ်း ယဝ်ႉၵေႃႈ ဢႅတ်ႉလၢႆးမႃး ၸွမ်းၼင်ႇ ပိူဝ်းထူဝ်း တီႈပၼ်ဝႆႉၼႆႉၶႃႈ။ မႂ်ႇသုင်ၶႃႈ။